ၵႅၼ်ႇလႅင် ဢၼ်ႁိူဝ်းလႅင်ပူၼ်ႉသိုဝ်ႈ မႄႈၵဝ်ၶႃႈၼႆႉ ဢၼ်လႅင်ၼၼ်ႉထွင်ႇသိုဝ်ႈ ဢွၼ်တၢင်းတႃမေႃး တူဝ်ၼႆႉၶႃႈႁၼ်ယူႇ ဢၼ်လႅင်လေႃးၵႃႉၼႆႉ ပဵၼ်ယေႇသု။ ႁဝ်းၸိူဝ်းဢၼ်မီးယူႇၼႂ်းယေႇသု ဢမ်ႇလပ်းသိင်ႇ ဢၼ်လႅင်လေႃးၵႃႉၼႆႉ ပဵၼ်ယေႇသု။ မိူဝ်ႈသွင်သဝ်းၼႆႉ တၢင်းႁဝ်းလႆႈပႆၼႂ်းဢၼ်လႅင် ဢၼ်လႅင်လေႃးၵႃႉၼႆႉ ပဵၼ်ယေႇသု။ မႃးတီႈဢၼ်လႅင် ဢၼ်ႁိူဝ်းလႅင်ပူၼ်ႉသိုဝ်ႈ မႄႈၵဝ်ၶႃႈၼႆႉ ဢၼ်လႅင်ၼၼ်ႉထွင်ႇသိုဝ်ႈ ဢွၼ်တၢင်းတႃမေႃး တူဝ်ၼႆႉၶႃႈႁၼ်ယူႇ ဢၼ်လႅင်လေႃးၵႃႉၼႆႉ ပဵၼ်ယေႇသု။ သူၸိူဝ်းဢၼ်တႃမွတ်ႇလူၺ်ႈဢပျတ်ႈ ဢၼ်လပ်းသိင်ႇ ဢၼ်လႅင်လေႃးၵႃႉၼႆႉ ပဵၼ်ယေႇသု။ မႃးၸူးတီႈယေႇသုလႄႈ ႁွတ်ႈထိုင်ၼႂ်းဢၼ်လႅင် ဢၼ်လႅင်လေႃးၵႃႉၼႆႉ ပဵၼ်ယေႇသု။ မႃးတီႈဢၼ်လႅင် ဢၼ်ႁိူဝ်းလႅင်ပူၼ်ႉသိုဝ်ႈ မႄႈၵဝ်ၶႃႈၼႆႉ ဢၼ်လႅင်ၼၼ်ႉထွင်ႇသိုဝ်ႈ ဢွၼ်တၢင်းတႃမေႃး တူဝ်ၼႆႉၶႃႈႁၼ်ယူႇ ဢၼ်လႅင်လေႃးၵႃႉၼႆႉ ပဵၼ်ယေႇသု။ ဢမ်ႇလူဝ်ႇတၢင်းဢၼ်လႅင် ၵၢင်ဝၼ်းၼၼ်ႉ ၼိူဝ်ၵၢင်ႁၢဝ် ဢၼ်လႅင်မိူင်းၵၢင်ႁၢဝ် ပဵၼ်ယေႇသု။ ယေႇသုပဵၼ်ဢၼ်လႅင် ၼိူဝ်ဝဵင်းၶမ်းသဝ်ပုၼ်ႉယဝ်ႉ ဢၼ်လႅင်မိူင်းၵၢင်ႁၢဝ် ပဵၼ်ယေႇသု။ မႃးတီႈဢၼ်လႅင် ဢၼ်ႁိူဝ်းလႅင်ပူၼ်ႉသိုဝ်ႈ မႄႈၵဝ်ၶႃႈၼႆႉ ဢၼ်လႅင်ၼၼ်ႉထွင်ႇသိုဝ်ႈ ဢွၼ်တၢင်းတႃမေႃး တူဝ်ၼႆႉၶႃႈႁၼ်ယူႇ ဢၼ်လႅင်လေႃးၵႃႉၼႆႉ ပဵၼ်ယေႇသု။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ တၢင်းဢၼ်ဢိုပ်းယၢၵ်ႇ တွင်ႈမႆႈၶႆႈၵိၼ် ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈ ႁူႉၵူႈၵေႃႉၶႃႈၼေႃႈ။ ဢိုပ်းယၢၵ်ႇ တွင်ႈမႆႈ ၶႆႈၵိၼ်။ ႁဝ်းၶႃႈၸိူဝ်းပဵၼ်ၵူၼ်းၼႆႉ ႁဝ်းၶႃႈမီးတူဝ်ၶိင်းၶၼ်ႇထႃႇ။ ၼင်ႇႁိုဝ်တူဝ်ၶိင်းၶၼ်ႇထႃႇႁဝ်းၶႃႈ ပေႃးတေမီးဢဵၼ်မီးႁႅင်း ပေႃးတေယူႇလီၵိၼ်ဝၢၼ်ၼၼ်ႉၸိုင် ႁဝ်းၶႃႈတေလႆႈၵိၼ်တၢင်းၵိၼ်တၢင်းယမ်ႉ ဢမ်ႇၵႃး တေလႆႈၵိၼ်ၼမ်ႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ တၢင်းၵိၼ်တၢင်းယမ်ႉ တင်းၼမ်ႉၼႆႉ ပေႃးဢမ်ႇလႆႈၵိၼ်ၼႆ ၵူၼ်းၼႆႉ ဢသၢၵ်ႈဢမ်ႇလိပ်းလႆႈၶႃႈ။ ဢမ်ႇလႆႈၵိၼ်ၶဝ်ႈ ဢမ်ႇလႆႈၵိၼ်ၼမ်ႉလႄႈ တၢႆၼႆၵေႃႈ မီးၶႃႈဢေႃႈ။ တၢင်းဢၼ်ဢိုပ်းယၢၵ်ႈၼႆႉ မီးသွင်ၸိူဝ်ႉသွင်မဵဝ်းၶႃႈ။ မဵဝ်းၼိုင်ႈ တူဝ်ၵႃႇယဢိုပ်းယၢၵ်ႈ၊ မဵဝ်းသွင် ၸႂ်ဝိၺိၺ်ႇဢိုပ်းယၢၵ်ႈ ဝႃႈၼႆၶႃႈၼေႃႈ။ တူဝ်ၵႃႇယဢိုပ်းယၢၵ်ႈတႄႉ ႁဝ်းၶႃႈတေပွင်ႇၸႂ်ယူႇၵူႈၵေႃႉၶႃႈ။ တူဝ်ၵႃႇယၼႆႉ မီးဢလူဝ်ႇသၼ်ႇတ ဢၼ်ၶႂ်ႈၵိၼ်၊ ပေႃးဢမ်ႇလႆႈၵိၼ်ၼႆ တွင်ႉမႆႈမႃး တွင်ႉၸဵပ်းမႃး၊ ပေႃးဢမ်ႇလႆႈၵိၼ်ၼႆ ႁႅင်းဢူၼ်ႈၵႂႃႇ၊ ပေႃးဢမ်ႇလႆႈၵိၼ်ၼႆ ၸၢင်ႈပဵၼ်ယေႃးၵႃႇ ဢၼႃႇ တၢင်းၶႆႈတၢင်းပဵၼ်၊ ပေႃးဢမ်ႇလႆႈၵိၼ်ၼႆ ယင်းၸၢင်ႈတၢႆၶႃႈဢေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ တၢင်းၵိၼ်တၢင်းၶူပ်းၶဝ်ႈၼမ်ႉ ႁဵတ်းႁႂ်ႈႁဝ်းၶႃႈ တွင်ႉတဵမ်ၵူၺ်းဢမ်ႇၵႃး ႁဵတ်းႁႂ်ႈႁဝ်းၶႃႈ မီးဢဵၼ်မီးႁႅင်း ယူႇလီၵိၼ်ဝၢၼ်ၶႃႈ၊ ႁဵတ်းႁႂ်ႈဢသၢၵ်ႈတူဝ်ၶိင်းႁဝ်းၶႃႈ လိပ်းယူႇၶႃႈဢေႃႈ။ ၼႆႉပဵၼ်ၶဝ်ႈၼမ်ႉတၢင်းၵိၼ် ပုၼ်ႈတူဝ်ၵႃႇယၶႃႈၼေႃႈ။ ၽြႃးပဵၼ်ၸဝ်ႈ မၼ်းၸဝ်ႈ ၽၼ်ႇသၢင်းႁဵတ်းပဵၼ်ၵူၼ်းႁဝ်းၶႃႈမႃး မီးမႃးတူဝ်ၶိင်းၶၼ်ႇထႃႇ ၼိူဝ်ႉၼင်ၵူၺ်းဢမ်ႇၵႃးၶႃႈ။ ၽြႃးပဵၼ်ၸဝ်ႈ မၼ်းၸဝ်ႈပၼ်ဝႆႉ ၸႂ်ၶွၼ်ဝိၺိၺ်ႇၵေႃႈလီ ၼႂ်းတူဝ်ၶိင်းၶၼ်ႇထႃႇႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၸႂ်ၶွၼ်ဝိၺိၺ်ႇ ဢၼ်မီးၵႃႈၼႂ်းတူဝ်ၶိင်းၶၼ်ႇထႃႇႁဝ်းၶႃႈၼၼ်ႉၵေႃႈ ၸၢင်ႈမေႃဢိုပ်းယၢၵ်ႈတွင်ႉမႆႈ ၶႂ်ႈၵိၼ်ယူႇၶႃႈဢေႃႈ။ ပီႈၼွင်ႉႁဝ်းၶႃႈတေဝႃႈ ၸႂ်ၶွၼ်ဝိၺိၺ်ႇၼၼ်ႉ ဢိုပ်းယၢၵ်ႈတွင်ႉမႆႈ ၶႂ်ႈၵိၼ်ဢီႈသင်လႃႇ။ ၸႂ်ၶွၼ်ဝိၺိၺ်ႇၼၼ်ႉ မေႃၵိၼ်ၸိူင်ႉႁိုဝ် မေႃၵိၼ်မဵဝ်းလႂ်၊ တၢင်းၵိၼ်ပုၼ်ႈၸႂ်ၶွၼ်ဝိၺိၺ်ႇၼၼ်ႉ ပဵၼ်ဢီႈသင် ဝႃႈၼႆ ပီႈၼွင်ႉတႆးၽူႈတွၼ်ႈၼႆႉၼေႃႈၶႃႈ တေၶႂ်ႈႁူႉယူႇၶႃႈၼေႃႈ။ လွင်ႈတၢင်းဝႃႈ ၶဝ်ႈၼမ်ႉတၢင်းၵိၼ် တၢင်းၵိၼ်တၢင်းယမ်ႉၸိူဝ်းၼႆႉ ပဵၼ်ပုၼ်ႈတူဝ်ၶိင်းၶၼ်ႇထႃႇၼိူဝ်ႉၼင် ၸိူဝ်ႉၼင်ႇဢၼ်တူဝ်ၶိင်းၶၼ်ႇထႃႇ တေယူႇလီၵိၼ်ဝၢၼ် မီးဢဵၼ်မီးႁႅင်းၼၼ်ႉ တေလႆႈၵိၼ်ၶဝ်ႈၼမ်ႉတၢင်းၵိၼ် တၢင်းၵိၼ်တၢင်းၶူပ်း ပုၼ်ႈတူဝ်ၶိင်းၶၼ်ႇထႃႇၼိူဝ်ႉၼင်ၼၼ်ႉၸိုင် ၼင်ႇႁိုဝ်ၸႂ်ၶွၼ်ဝိၺိၺ်ႇႁဝ်းၶႃႈ ပေႃးလႆႈယူႇလီၵိၼ်ဝၢၼ် မီးဢဵၼ်မီးႁႅင်းလႄႈ ဢသၢၵ်ႈလိပ်းၼၼ်ႉၵေႃႈ တေလႆႈၵိၼ်တၢင်းၵိၼ်ပုၼ်ႈၸႂ်ၶွၼ်ဝိၺိၺ်ႇႁဝ်းၶႃႈ ၵူႈမိူဝ်ႈၵူႈဝၼ်းယူႇၶႃႈၼေႃႈ။ ၼိုင်ႈဝၼ်းႁဝ်းၶႃႈ ယၢမ်ႈၵိၼ်ၶဝ်ႈသွင်တႃႇ၊ မၢင်ၵေႃႉၵိၼ်တႃႇလဵဝ်ၵေႃႈမီး၊ မၢင်ၵေႃႉယင်းၵိၼ်သၢမ်တႃႇၼႆၵေႃႈမီးၶႃႈၼေႃႈ။ ၵိၼ်ၶဝ်ႈၵိၼ်ၼမ်ႉၵူၺ်းဢမ်ႇၵႃးၶႃႈ၊ ယင်းၵိၼ်မၢၵ်ႇမႆႉမၢၵ်ႇတွၵ်ႇ ၽၵ်းယိူဝ်ႈလၢင်းၶဵဝ် ဢၼ်တေလႆႈပၼ်ႁႅင်းတူဝ်ၶိင်းၶၼ်ႇထႃႇၼိူဝ်ႉၼင်ႁဝ်းၶႃႈၼၼ်ႉယူႇၶႃႈဢေႃႈ။ ပေႃးၵိၼ်ဢမ်ႇသၢင်ႇတေႃႇၼႆၵေႃႈ ယႃႇပဵၼ်ၽေး၊ တၢင်းၵိၼ်ဢၼ်ဢမ်ႇလီၵိၼ် တၢင်းဢၼ်ဢမ်ႇလီသူတ်ႉၼႆၵေႃႈ ပေႃးၵိၼ်ပေႃးသူတ်ႉၼႆ မၢင်ၸိူဝ်ႉမၢင်မဵဝ်း ယင်းပၼ်ယေႃးၵႃႇဢၼႃႇ တၢင်းၶႆႈတၢင်းပဵၼ် တူဝ်ၶိင်းၶၼ်ႇထႃႇ ၼိူဝ်ႉၼင် ၼိူဝ်ႉလိူတ်ႈႁဝ်းၶႃႈယူႇၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ တၢင်းၵိၼ်တၢင်းၶူပ်း ဢၼ်လီၵိၼ်လီၶူပ်း တေပဵၼ်ဢဵၼ်ႁႅင်း ယူႇလီၵိၼ်ဝၢၼ်သေတႃႉၵေႃႈ ဢၼ်ဢမ်ႇလီၵိၼ် ဢၼ်ဢမ်ႇလီၶူပ်း ဢၼ်ဢမ်ႇလီသူတ်ႉလူဢိုၵ်းၼၼ်ႉ ပေႃးၵိၼ်ပေႃးၶူပ်း ပေႃးသူတ်ႉပေႃးဢိုၵ်းၼႆ ပၼ်ယေႃးၵႃႇတၢင်းၶႆႈတၢင်းပဵၼ်ၼႆၵေႃႈ မီးယူႇၶႃႈၼေႃႈ။ ပီႈၼွင်ႉၶဝ် ၸႂ်ၶွၼ်ဝိၺိၺ်ႇၵူၼ်းႁဝ်းၶႃႈၼႆၵေႃႈ တေလႆႈၵိၼ်တၢင်းၵိၼ် ဢၼ်တေလႆႈပဵၼ်ဢဵၼ်ပဵၼ်ႁႅင်း ပုၼ်ႈၸႂ်ၶွၼ်ဝိၺိၺ်ႇႁဝ်းၶႃႈယူႇၶႃႈ။ တၢင်းၵိၼ်ဢၼ်ဢမ်ႇလီၵိၼ် ပုၼ်ႈၸႂ်ၶွၼ်ဝိၺိၺ်ႇၼၼ်ႉ ပေႃးၵိၼ်ၼႆ ၸႂ်ၶွၼ်ဝိၺိၺ်ႇၵူၼ်း တေမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး၊ ၸႂ်ၶွၼ်ဝိၺိၺ်ႇၵူၼ်း တေပဵၼ်ၸႂ်ၶွၼ်ဝိၺိၺ်ႇ ဢၼ်ႁၢႆႉမိူၵ်ႈတူၵ်းသုမ်း၊ တေပဵၼ်ၸႂ်ၶွၼ်ဝိၺိၺ်ႇ ဢၼ်ၽီႁၢႆႉ ၸႃႇတၢၼ်ႇမႃႇၼၢတ်ႈ ဢုပ်ႉပိူင်ႇသုင်းတိုဝ်းၼၼ်ႉၵူၺ်းၶႃႈ ပီႈၼွင်ႉၶဝ်။ ၵူၺ်းၵႃႈ ၵေႃႉဢၼ်ၵိၼ်တၢင်းၵိၼ် ပုၼ်ႈၸႂ်ၶွၼ်ဝိၺိၺ်ႇ ဢၼ်လီဢၼ်ငၢမ်း ဢၼ်ထွတ်ႈဢၼ်မျၢတ်ႈ ဢၼ်ပဵၼ်ၼုၵ်ႈၵပၢတ်ႈ ၵျၢမ်းတြႃးၽြႃးပဵၼ်ၸဝ်ႈၼၼ်ႉၸိုင် ၸႂ်ၶွၼ်ဝိၺိၺ်ႇမၼ်း တေယႂ်ႇမႃး တေမီးဢဵၼ်မီးႁႅင်းမႃး တေမီးတၢင်းၼိမ်တၢင်းၸူမ်း တၢင်းသိူဝ်းတၢင်းမူၼ်ႈတၢင်းပျေႃႇ ၼႂ်းသူတႃႇဢသၢၵ်ႈမၼ်းယူႇၶႃႈဢေႃႈ ပီႈၼွင်ႉၶဝ်ဢိူၺ်း။ ပေႃးၽတ်းတူၺ်းၵႃႈၼႂ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 6 ၶေႃႈ 35 ၼၼ်ႉ မီးဝႆႉဝႃႈ ၸဝ်ႈယေႇသုလၢတ်ႈဝႃႈ ၵဝ်ပဵၼ်ၶဝ်ႈမုၼ်းဢသၢၵ်ႈဢေႃႈ။ ၵေႃႉဢၼ်မႃးၵႃႈတီႈၵဝ်ၼၼ်ႉ ၵမ်းလိုၼ်း တၵ်းဢမ်ႇလႆႈဢိုပ်းတၢင်းၵိၼ်၊ ၵေႃႉဢၼ်ယုမ်ႇမၢတ်ႈၵဝ်ၼၼ်ႉ ၵမ်းလိုၼ်း တၵ်းဢမ်ႇလႆႈယၢၵ်ႇၼမ်ႉ ဝႃႈၼႆၶႃႈဝႃႈၼေႃႈ။ ၸဝ်ႈယေႇသုဝႃႈ ၵေႃႉဢၼ်ဢိင်ပိုင်ႈဢႃးၵူဝ်းမၼ်းၸဝ်ႈသေလႄႈ မႃးၸူးၵႃႈတီႈမၼ်းၸဝ်ႈၼၼ်ႉ ၵမ်းလိုၼ်း တၵ်းဢမ်ႇလႆႈဢိုပ်းယၢၵ်ႇတၢင်းၵိၼ်၊ တၵ်းဢမ်ႇလႆႈယၢၵ်ႇၼမ်ႉ ဝႃႈၼႆၶႃႈဝႃႈၼေႃႈ။ ဢိုပ်းယၢၵ်ႇတၢင်းၵိၼ် ယၢၵ်ႇၼမ်ႉ ပဵၼ်ၸိူင်ႉႁိုဝ် ႁဝ်းၶႃႈႁူႉယူႇ။ ဢိုပ်းတၢင်းၵိၼ် ဢမ်ႇမီးဢၼ်ၵိၼ် ဢမ်ႇလႆႈၵိၼ် ပဵၼ်တၢင်းတုၵ်ႉၶၶၢၼ်ၸႂ်ယၢပ်ႇၸႂ်။ ဢိုပ်းယၢၵ်ႇ ဢမ်ႇမီးတၢင်းၵိၼ်လႄႈ ဢမ်ႇမီးဢဵၼ်မီးႁႅင်း ပဵၼ်မႃးယေႃးၵႃႇၼႃႇ တၢင်းၶႆႈတၢင်းပဵၼ် တူဝ်ၶိင်းၼိူဝ်ႉၼင် ယွမ်ႁဵဝ်ႇၵႂႃႇ ဢသၢၵ်ႈလႆႈလူႉသုမ်းၼႆၵေႃႈ မီးယူႇၶႃႈ ပီႈၼွင်ႉၶဝ်။ ၼႆႉပဵၼ်တၢင်းၵိၼ်ပုၼ်ႈတူဝ်ၶိင်းၶၼ်ႇထႃႇၵူၺ်း။ ၸဝ်ႈယေႇသုဝႃႈ ၵေႃႉဢၼ်မႃးၵႃႈတီႈမၼ်းၸဝ်ႈၼၼ်ႉ ၵမ်းလိုၼ်း တၵ်းဢမ်ႇလႆႈဢိုပ်းတၢင်းၵိၼ်ၶႃႈဝႃႈ။ မၼ်းၸဝ်ႈၶႂ်ႈဝႃႈ တၢင်းၵိၼ်ပုၼ်ႈတူဝ်ၶိင်းၶၼ်ႇထႃႇၼႆၵေႃႈ မၼ်းၸဝ်ႈတေဢဝ်တႃႇဝုၼ်ႇပုၼ်ႈၽွၼ်း တေလဵင်ႉလူႁဝ်းၶႃႈ ႁႂ်ႈႁဝ်းၶႃႈလႆႈမီးတၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ႁဝ်းၶႃႈ ၵူႈမိူဝ်ႈၵူႈဝၼ်း။ ၵေႃႉဢၼ်မႃးၵႃႈတီႈၸဝ်ႈယေႇသု ဢမ်ႇလႆႈဢိုပ်းယၢၵ်ႇတၢင်းၵိၼ်လႄႈ တေဢမ်ႇလႆႈတၢႆ တေဢမ်ႇလႆႈလူႉ တေဢမ်ႇလႆႈသုမ်း ၵွပ်ႈပိူဝ်ႈတၢင်းၵိၼ်တၢင်းၶူပ်း။ ၽြႃးၸဝ်ႈယေႇသုဝႃႈ မၼ်းၸဝ်ႈတေဢဝ်တႃႇဝုၼ်ပုၼ်ႈၽွၼ်းသေလႄႈ တေလဵင်ႉလူႁဝ်းၶႃႈ။ မၼ်းၸဝ်ႈတေပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ႁဝ်းၶႃႈ ၵူႈမိူဝ်ႈၵူႈဝၼ်း ၵၢၼ်ႁဝ်းၶႃႈလူႇ။ မၼ်းၸဝ်ႈယင်းဝႃႈ တူၺ်းၼူၵ်ႉဢၼ်မဵၼ်ၵႃႈၼိူဝ်ၵၢင်ႁၢဝ်ၸိူဝ်းၼၼ်ႉလူး။ ၼူၵ်ႉဢွၼ်ႇၸိူဝ်းၼၼ်ႉ ၶဝ်ဢမ်ႇႁဵတ်းႁႆႈႁဵတ်းၼႃး၊ ၶဝ်ဢမ်ႇၽုၵ်ႇဢမ်ႇသွမ်ႈ၊ ၶဝ်ဢမ်ႇပၢတ်ႇဢမ်ႇထိူဝ်၊ ၶဝ်ဢမ်ႇၸုဢမ်ႇသိမ်း။ ၼူၵ်ႉဢွၼ်ႇၸိူဝ်းၼၼ်ႉ လႆႈၵိၼ်ၵူႈတူဝ်၊ လႆႈၵိၼ်ဢိမ်ႇတွင်ႉၶဝ်ၵူႈတူဝ်၊ လႆႈၵိၼ်ၵူႈမိူဝ်ႈၵူႈဝၼ်း။ ၼူၵ်ႉဢၼ်ဢမ်ႇမီးတၢင်းၵိၼ်တၢင်းၶူပ်းလႄႈ ဢိုပ်းယၢၵ်ႇတၢႆၵႂႃႇၼၼ်ႉ ဢမ်ႇမီး။ ၼူၵ်ႉဢွၼ်ႇဢၼ်ယူႇၼႂ်းႁူၺ်ႈၼႂ်းထိူၼ်ႇ ၶဝ်မီးတၢင်းၵိၼ်တၢင်းၶူပ်း ပုၼ်ႈတႃႇတေလဵင်ႉတွင်ႉၶဝ် ပုၼ်ႈတႃႇဢသၢၵ်ႈၶဝ်တေလိပ်းၼၼ်ႉ ၶဝ်မီးတၢင်းၵိၼ်ဢၼ်ၶဝ်တေလႆႈၵိၼ် ပေႃးၵုမ်ႇလဵင်ႉတူဝ်ၶဝ် ၵူႈမိူဝ်ႈၵူႈဝၼ်း ၵူႈတူဝ်ယူႇၶႃႈ ပီႈၼွင်ႉၶဝ်။ မီ သိူဝ် ၸၢင်ႉ ၵႆႇ တိူင်ႇ ၵႂၢင် ငီး ၽၢၼ်း တူဝ်သတ်းတူဝ်တိရိတ်ႉသၢၼ်ႇ ဢၼ်မီးၵႃႈၼႂ်းႁူၺ်ႈၼႂ်းထိူၼ်ႇ ၽႂ်ၵေႃႈဢမ်ႇၵႂႃႇလဵင်ႉၶဝ်၊ ၶဝ်လႆႈၵိၼ်ဢိမ်ႇတူဝ် ၵူႈတူဝ် ၵူႈမိူဝ်ႈၵူႈဝၼ်း။ ႁဝ်းၶႃႈဢမ်ႇတွၼ်ႉႁၼ် တိူင်ႇ ၵႂၢင် ငီး ၽၢၼ်း ဢၼ်ဢမ်ႇမီးတၢင်းၵိၼ်လႄႈ ဢမ်ႇလုၵ်ႉလႆႈ ဢမ်ႇပႆလႆႈ ဢမ်ႇၵႂႃႇလႆႈ ဢမ်ႇမႃးလႆႈ။ ႁဝ်းၶႃႈဢမ်ႇတွၼ်ႉႁၼ် တိူင်ႇ ၵႂၢင် ငီး ၽၢၼ်း ဢၼ်ဢိုပ်းယၢၵ်ႇလႄႈတၢႆ ၼႂ်းႁူၺ်ႈၼႂ်းထိူၼ်ႇ။ မီ သိူဝ် ၸၢင်ႉ ၼႆၵေႃႈ ၶဝ်လႆႈမီးတၢင်းၵိၼ်တၢင်းၶူပ်းပုၼ်ႈၶဝ်ယူႇ ၵူႈမိူဝ်ႈၵူႈဝၼ်း တူဝ်ၽႂ်တူဝ်မၼ်း မဵဝ်းလႂ်မဵဝ်းၼၼ်ႉ။ ၵွပ်ႈသင်ပဵၼ်ၸိူင်ႉၼႆ ႁဝ်းၶႃႈလႆႈႁူႉဝႃႈ ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်ၶဝ်မႃး၊ ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ် တူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူပူပႃၸိူဝ်းၼၼ်ႉ ၽြႃးပဵၼ်ၸဝ်ႈမၼ်းၸဝ်ႈ လဵင်ႉလူတူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူပူပႃ ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းမူတ်း ႁင်းၽႂ်ႁင်းမၼ်းၵူႈတူဝ် လႆႈၵိၼ်ဢိမ်ႇတွင်ႉ ႁင်းၽႂ်ႁင်းမၼ်းၵူႈတူဝ် ၵူႈမိူဝ်ႈၵူႈဝၼ်းၶႃႈ။ ၽြႃးပဵၼ်ၸဝ်ႈၸင်ႇဝႃႈ ပေႃးၼူၵ်ႉၼူ ပူ တိူင်ႇ ၵႂၢင် ငီး ၽၢၼ်း မူ မႃ ၵႆႇ တူဝ်သတ်းတူဝ်တိရိတ်ႉသၢၼ်ႇ ၵူႈၸိူဝ်ႉၵူႈမဵဝ်း ယင်းလႆႈၵိၼ်ဢိမ်ႇတွင်ႉၶဝ် ၵူႈတူဝ်ၵူႈမိူဝ်ႈၵူႈဝၼ်းၼၼ်ႉ ပဵၼ်ၽြႃးပဵၼ်ၸဝ်ႈလဵင်ႉလူၶဝ်ဝႆႉ ဝႃႈၼႆၶႃႈဝႃႈၼေႃႈ။ ၽြႃးပဵၼ်ၸဝ်ႈဝႃႈ ပေႃးၽြႃးပဵၼ်ၸဝ်ႈယင်းလဵင်ႉလူၶဝ် ဢၼ်ပဵၼ်တူဝ်သတ်းတူဝ်တိရိတ်ႉသၢၼ်ႇၸိူဝ်းၼၼ်ႉၵူႈတူဝ် ဝႃႈၼႆၸိုင် ႁဝ်းၶႃႈၸိူဝ်းပဵၼ်ၵူၼ်းၼႆႉၵေႃႈ မၼ်းၸဝ်ႈယိင်ႈၶႅၼ်းတေလဵင်ႉလူႁဝ်းၶႃႈ၊ မၼ်းၸဝ်ႈတေပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်း တေဢမ်ႇလႆႈဢိုပ်း တေဢမ်ႇလႆႈတၢႆ ၵွပ်ႈပိူဝ်ႈတၢင်းၵိၼ်တၢင်းၶူပ်း ဝႃႈၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼႆ မၼ်းၸဝ်ႈၸင်ႇဝႃႈ ႁႂ်ႈႁဝ်းၶႃႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈ၊ ယုမ်ႇမၼ်းၸဝ်ႈလွၼ်ႉလွၼ်ႉ၊ ယုမ်ႇလွင်ႈဢၼ်ဝႃႈ မၼ်းၸဝ်ႈတေလဵင်ႉလူႁဝ်းၶႃႈယူႇ။ ပုၼ်ႈတၢင်းၵိၼ်တၢင်းၼုင်ႈ တီႈယူႇတီႈသဝ်း ပုၼ်ႈတူဝ်ၶိင်းၶၼ်ႇထႃႇၼိူဝ်ႉၼင်ၼႆႉၸိုင် ယႃႇပေၵူဝ် ယႃႇပေမႆႈၸႂ် ၶီၸႂ်လႅင်ၸႂ်၊ ယႃႇပေႁဵတ်းဢၼ်ႁၢႆႉဢၼ်မိူၵ်ႈ၊ ယႃႇပေႁဵတ်းဢၼ်ဢမ်ႇတြႃး၊ ယႃႇပေလၵ်ႉပေလွမ်၊ ယႃႇပေႁိမ်ပေႁူင်ႇ၊ ယႃႇပေၵူတ်ႉပေငေႃး၊ ယႃႇပေၽႅတ်ႉပေလႅၼ်၊ ႁဵတ်းမၢၼ်ႇမၢၼ်ႇမႅၼ်ႈမႅၼ်ႈ သိုဝ်ႈသိုဝ်ႈသႂ်သႂ် ဢသၢၵ်ႈလိပ်းၸွမ်းၼင်ႇတြႃးၽြႃးပဵၼ်ၸဝ်ႈ ဝႃႈၼႆၸိုင် ၽြႃးပဵၼ်ၸဝ်ႈတေဢဝ်တႃႇဝုၼ်ႇပုၼ်ႈၽွၼ်း မၼ်းၸဝ်ႈတေလဵင်ႉလူႁဝ်းၶႃႈ ႁႂ်ႈလႆႈၵိၼ်ဢိမ်ႇၵိၼ်တဵမ် ၵူႈၵေႃႉၵူႈၵူၼ်း ၵူႈမိူဝ်ႈၵူႈဝၼ်း။ ၵွပ်ႈၼႆ မၼ်းၸဝ်ႈၸင်ႇဝႃႈ ၵေႃႉဢၼ်ယုမ်ႇမၢတ်ႈမၼ်းၸဝ်ႈလႄႈ မႃးၵႃႈတီႈမၼ်းၸဝ်ႈၼၼ်ႉ ၵမ်းလိုၼ်းတၵ်းဢမ်ႇလႆႈဢိုပ်းတၢင်းၵိၼ်ၶႃႈဝႃႈၼေႃႈ။ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ၸွင်ႇႁဝ်းၶႃႈပဵၼ်ၵေႃႉဢိုပ်းတၢင်းၵိၼ် ဢမ်ႇမီးတၢင်းၵိၼ်လႄႈ ယၢပ်ႇၸႂ်ၶၢၼ်ၸႂ်ယူႇၶႃႈႁိုဝ်။ တၢင်ႇတေမီးယူႇၶႃႈၼေႃႈ။ မၢင်ၵေႃႉယၢၵ်ႈၽႃႇၼႃႇ ဢမ်ႇမီးတၢင်းၵိၼ်တၢင်းၶူပ်း၊ မၢင်ၵေႃႉၼႆၵေႃႈ လႆႈၺႃးၽေးၶဵၼ် လႆႈပၢႆႈလႆႈတိတ်းယူႇလႄႈ ဢမ်ႇၸၢင်ႈႁဵတ်း ဢမ်ႇၸၢင်ႈႁႃတၢင်းၵိၼ်တၢင်းၶူပ်း လႆႈဢိုပ်းယၢၵ်ႈၼႆၵေႃႈမီး။ ပီႈၼွင်ႉၶဝ် ပေႃးပဵၼ်ၸိူင်ႉၼႆ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်၊ တေလႆႈၵႂႃႇဢဝ်တၢင်းၵိၼ်တၢင်းၶူပ်းၵႃႈတီႈလႂ်။ ၽြႃးပဵၼ်ၸဝ်ႈတေႁဵတ်းႁိုဝ်မႃးလဵင်ႉလူႁဝ်းၶႃႈၶႃႈလႃႇ။ ႁဝ်းၶႃႈလႆႈႁၼ် မီးဝႆႉၵႃႈၼႂ်းပပ်ႉတြႃးသမ်ႇမႃႇၵျၢမ်းလိၵ်ႈ။ ၵူၼ်းၽြႃးပဵၼ်ၸဝ်ႈ ၵူၼ်းဢၼ်ႁူႉၸၵ်းၽြႃးပဵၼ်ၸဝ်ႈ ၵူၼ်းဢၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ ၵူၼ်းဢၼ်ႁဵတ်းဝတ်ႉၵူဝ်းၵွႆႇၽြႃးပဵၼ်ၸဝ်ႈ ဢၼ်ပဵၼ်ၵူၼ်းမဵဝ်းဢိသရေးလႃႉၶဝ်ၸိူဝ်းၼၼ်ႉ မိူဝ်ႈၶဝ်တုၵ်ႉၶၶၢၼ်ၸႂ်ယၢပ်ႇၸႂ် ၶဝ်မီးဝႆႉၵႃႈၼႂ်းႁူၺ်ႈၼႂ်းထိူၼ်ႇ ပီမိူင်း 40 ပီ။ မိူဝ်ႈၶဝ်ဢမ်ႇမီးၶဝ်ႈၼမ်ႉတၢင်းၵိၼ်ၼၼ်ႉ ၶဝ်ႁဵတ်းၸိူင်ႉႁိုဝ်။ ၶဝ်လႆႈဢိုပ်းလႆႈယၢၵ်ႈ တုၵ်ႉၶၶၢၼ်ၸႂ်။ ၵူၺ်းၵႃႈ ၶဝ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ သူးတွင်းလဝ်ႈယွၼ်းတိူင်ႇႁႃတီႈၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈပႂ်ႉလူပႂ်ႉတူၺ်းၶဝ်။ ၽြႃးပဵၼ်ၸဝ်ႈႁႂ်ႈၶဝ်ႈမုၼ်း လုၵ်ႉၵႃႈၼႂ်းမိူင်းၵၢင်ႁၢဝ် တူၵ်းလူင်းမႃးလႄႈ ႁႂ်ႈၶဝ်လႆႈၵဵပ်းၵိၼ် ၵူႈၵေႃႉၵူႈၵူၼ်း ၵူႈမိူဝ်ႈၵူႈဝၼ်း လဵင်ႉတွင်ႉၶဝ် ၶဝ်ဢမ်ႇဢိုပ်းဢမ်ႇတၢႆ လႆႈၵိၼ်ၶဝ်ႈမုၼ်းမႃႇၼႃႉ ဢၼ်ဝႃႈၶဝ်ႈမုၼ်းဢၼ်လုၵ်ႉမိူင်းၵၢင်ႁၢဝ်တူၵ်းမႃး လူင်းမႃး ပဵၼ်ၽြႃးပဵၼ်ၸဝ်ႈပၼ်မႃးၶႃႈ။ လိၼ်သေၼၼ်ႉၵူၺ်းဢမ်ႇၵႃး ၼင်ႇႁိုဝ်တေပဵၼ်ဢဵၼ်ပဵၼ်ႁႅင်း ပဵၼ်ၼိူဝ်ႉပဵၼ်လိူတ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈယင်းပၼ် ၼူၵ်ႉၶုမ်ႇႁႂ်ႈလႆႈတူၵ်း ႁႂ်ႈလႆႈလူင်းမႃး ၵႃႈတီႈဢၼ်ၶဝ်ယူႇၼၼ်ႉလႄႈ ႁႂ်ႈၵူၼ်းမၼ်းၸဝ်ႈၸိူဝ်းၼၼ်ႉ လႆႈတီႉၺွပ်းတဵၵ်းဢဝ် ၼူၵ်ႉၶုမ်ႇၸိူဝ်းၼၼ်ႉသေလႄႈ ႁႂ်ႈလႆႈၵိၼ် ႁႂ်ႈလႆႈပဵၼ်တၢင်းၵိၼ်ၶဝ် ႁႂ်ႈလႆႈလဵင်ႉတွင်ႉၶဝ် ႁႂ်ႈလႆႈပဵၼ်ဢဵၼ်ပဵၼ်ႁႅင်းၶဝ်ယူႇၶႃႈ ပီႈၼွင်ႉၶဝ်ဢိူၺ်း။ လီဢၢမ်းတႄႉၶႃႈၼေႃႈ။ ပိၵ်ႉသမ်ႉဝႃႈ ၶဝ်ႈၼမ်ႉတၢင်းၵိၼ် ဢမ်ႇမီးသင်ယဝ်ႉ ဢိုပ်းယၢၵ်ႈၼႃႇယဝ်ႉ တေလႆႈတၢႆယဝ်ႉသေတႃႉၵေႃႈ ၽြႃးပဵၼ်ၸဝ်ႈယင်းႁႂ်ႈၶဝ်ႈမုၼ်းမႃႇၼႃႉ လုၵ်ႉမိူင်းၵၢင်ႁၢဝ်တူၵ်းမႃး ႁႂ်ႈၶဝ်လႆႈၵိၼ်၊ ႁႂ်ႈၼူၵ်ႉၶုမ်ႇတူၵ်းမႃးတီႈၶဝ်လႄႈ ႁႂ်ႈၶဝ်လႆႈတီႉၺွပ်းဢဝ်သေလႄႈ လႆႈၵိၼ်ၼိူဝ်ႉ။ ၵူၺ်းဢမ်ႇၵႃး မိူဝ်ႈဢၼ်ယၢၵ်ႇၼမ်ႉ ဢမ်ႇမီးၼမ်ႉၵိၼ်သေမဵတ်ႉၼၼ်ႉၵေႃႈ ၽြႃးပဵၼ်ၸဝ်ႈယင်းပၼ်ၼမ်ႉၶဝ်ၵိၼ်။ လီဢၢမ်းၵႃႈႁိုဝ်။ ပိၵ်ႉသမ်ႉဝႃႈ ဢမ်ႇမီးၼမ်ႉႁွင်ႈၼမ်ႉၶႄး ဢမ်ႇမီးၼမ်ႉၽူၼ်ၼမ်ႉလိမ်းသေတႃႉၵေႃႈ ၽြႃးပဵၼ်ၸဝ်ႈ ယင်းႁႂ်ႈၼမ်ႉလုၵ်ႉသေၵႃႈၼႂ်းမၢၵ်ႇႁိၼ် လႆဢွၵ်ႇမႃးသေလႄႈ ႁႂ်ႈၶဝ်လႆႈၵိၼ် ၶဝ်ဝႃႈၼေႃႈ။ လီဢၢမ်းၵႃႈႁိုဝ်ၶႃႈ၊ ၼမ်ႉလုၵ်ႉသေၵႃႈၼႂ်းမၢၵ်ႇႁိၼ် လႆဢွၵ်ႇမႃး ႁႂ်ႈၶဝ်လႆႈၵိၼ်ၼမ်ႉ။ ႁဝ်းၶႃႈယၢမ်ႈႁၼ် ၼမ်ႉၽူၼ် ၼမ်ႉၶႄး ၼမ်ႉလိမ်း ၼမ်ႉၼွင် ၵူၼ်းလႆႈတဵၵ်းသေလႄႈၵိၼ်။ ၵူၺ်းၵႃႈ ၵူၼ်းၽြႃးပဵၼ်ၸဝ်ႈ ၵူၼ်းဢိသရေးလၸိူဝ်းၼၼ်ႉ မိူဝ်ႈယူႇၼႂ်းထိူၼ်ႇ 40 ပီ တုၵ်ႉၶၼႃႇ ဢမ်ႇမီးၼမ်ႉသေမဵတ်ႉၼၼ်ႉ ၽူၼ်ၵေႃႈဢမ်ႇမီး ၼမ်ႉႁွင်ႈၼမ်ႉၶႄးၵေႃႈဢမ်ႇမီး ၼမ်ႉမေႃႇၼမ်ႉလိမ်းၵေႃႈဢမ်ႇမီး။ ၵူၺ်းၵႃႈ ၽြႃးပဵၼ်ၸဝ်ႈ ႁႂ်ႈၼမ်ႉလုၵ်ႉသေၵႃႈၼႂ်းမၢၵ်ႇႁိၼ် လႆဢွၵ်ႇမႃးလႄႈ ႁႂ်ႈၶဝ်လႆႈၵိၼ်ၵူႈၵေႃႉ ၶဝ်ဝႃႈၼေႃႈ။ လီဢၢမ်းၵႃႈႁိုဝ်။ ၼႆႉပဵၼ်လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃးၼႆႉ ပဵၼ်ၽြႃးဢၼ်မီးမုၼ်ၽုင်းတၼ်းၶူဝ်းလႄႈ ႁဵတ်းပဵၼ်လႆႈၵူႈၸိူဝ်ႉၵူႈမဵဝ်း။ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈသေလႄႈ မႃးၵႃႈတီႈမၼ်းၸဝ်ႈၼၼ်ႉ တၵ်းဢမ်ႇလႆႈဢိုတ်းတၢင်းၵိၼ် တၵ်းဢမ်ႇလႆႈယၢၵ်ႇၼမ်ႉ ဝႃႈၼႆ ၶဝ်ဝႃႈၼေႃႈ။ ၼႆႉပဵၼ်တၢင်းၵိၼ် ပုၼ်ႈတူဝ်ၶိင်းၶၼ်ႇထႃႇ ၼမ်ႉပုၼ်ႈတူဝ်ၶိင်းၶၼ်ႇထႃႇ ၽြႃးပဵၼ်ၸဝ်ႈလဵင်ႉလူၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈ ပီႈၼွင်ႉၶဝ် တၢင်းၵိၼ်ပုၼ်ႈၸႂ်ၶွၼ်ဝိၺိၺ်ႇႁဝ်းၶႃႈၼႆႉၵေႃႈ ၽြႃးပဵၼ်ၸဝ်ႈတေလဵင်ႉလူယူႇၶႃႈဢေႃႈ။ တၢင်းၵိၼ်ပုၼ်ႈၸႂ်ၶွၼ်ဝိၺိၺ်ႇႁဝ်းၶႃႈၼၼ်ႉ သမ်ႉပဵၼ်ဢီသင်။ ပဵၼ်မင်ႇၵလႃႇတၢင်းလီ ဢၼ်ႁဝ်းၶႃႈလႆႈ ၵႃႈတီႈၼုၵ်ႈၵပၢတ်ႈၸႅမ်တြႃးၽြႃးပဵၼ်ၸဝ်ႈၼၼ်ႉၵူၺ်းၶႃႈ ပီႈၼွင်ႉၶဝ်။ ၵေႃႉဢၼ်ဢမ်ႇလႆႈမင်ႇၵလႃႇတၢင်းလီ ၵႃႈတီႈၼုၵ်ႈၵပၢတ်ႈၸႅမ်တြႃးၽြႃးပဵၼ်ၸဝ်ႈၼၼ်ႉၸိုင် ပဵၼ်ၵေႃႉဢၼ်ဢိုပ်းယၢၵ်ႇတွင်ႉမႆႈၶႆႈၵိၼ် ၼမ်ႉတြႃးၽြႃးပဵၼ်ၸဝ်ႈ ပုၼ်ႈၸႂ်ၶွၼ်ဝိၺိၺ်ႇၵူၺ်းၶႃႈယဝ်ႉ။ ပေႃးဢမ်ႇလႆႈၵိၼ် ၼုၵ်ႈၵပၢတ်ႈၸႅမ်တြႃးၽြႃးပဵၼ်ၸဝ်ႈ ဢၼ်ပဵၼ်မင်ႇၵလႃႇတၢင်းလီ ၵႃႈတီႈၽြႃးပဵၼ်ၸဝ်ႈၼၼ်ႉၸိုင် ၸႂ်ၶွၼ်ဝိၺိၺ်ႇ တေႁႅင်းဢူၼ်ႈၵႂႃႇ။ ၸႂ်ၶွၼ်ဝိၺိၺ်ႇၼၼ်ႉ တေမီးတၢင်းဢၼ်ႁၢႆႉမိူၵ်ႈမႃး။ ၸႂ်ၶွၼ်ဝိၺိၺ်ႇၼၼ်ႉ တေမီးတၢင်းဢၼ်တဵမ်ဝႆႉ ဝုၼ်ႇယုပၢတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း။ တေႃးသ မေႃးႁၼႆႉၵေႃႈ တေဢွၵ်ႇတေပဵၼ်မႃး။ တေမီးမႃး ၸႂ်ၵူတ်ႉၸႂ်ငေႃး ၸႂ်ၼမ်မၢၵ်ႈလူဝ်းၽႃး၊ တေမီးမႃး ၸႂ်ၵႃႇမတၼ်ႇႁႃႇ ၵိလေႇသႃႇလူင်သေလႄႈ ၽိတ်းၽူဝ်ၽိတ်းမေးပိူၼ်ႈ ၽိတ်းလုၵ်ႈၽိတ်းလၢင်းပိူၼ်ႈ။ ၵွပ်ႈပိူဝ်ႈၸႂ်ၶွၼ်ဝိၺိၺ်ႇ ဢမ်ႇလႆႈၵိၼ် တၢင်းၵိၼ်ပုၼ်ႈၸႂ်ၶွၼ်ဝိၺိၺ်ႇ ဢၼ်ပဵၼ်ၼုၵ်ႈၵပၢတ်ႈၸႅမ်တြႃးၽြႃးပဵၼ်ၸဝ်ႈလႄႈ ပဵၼ်ၸႂ်ၶွၼ်ဝိၺိၺ်ႇ ဢၼ်တူၵ်းၸူမ်ဝႆႉၵႃႈၼႂ်း ဢၼ်ႁၢႆႉဢၼ်မိူၵ်ႈ ဝုၼ်ႇယုပၢတ်ႈဢပျတ်ႈယူႇၶႃႈဢေႃႈ။ ၵူၺ်းၵႃႈ ၵေႃႉဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈသေလႄႈ ၽတ်းဢၢၼ်ႇၼုၵ်ႈၵပၢတ်ႈၸႅမ်တြႃးမၼ်းၸဝ်ႈ ႁပ်ႉဢဝ်သုင်းတိုဝ်း ၵမ်ၵျၢင်ႉႁဵတ်းၸွမ်း ၸိူဝ်ႉၼင်ႇတြႃးတေႃႇမျၢတ်ႈၽြႃးပဵၼ်ၸဝ်ႈၸိူဝ်းၼၼ်ႉၸိုင် ၸႂ်ၶွၼ်ဝိၺိၺ်ႇမၼ်း တေႁႅင်းယႂ်ႇမႃး ၼႂ်းထမ်းတြႃးၽြႃးပဵၼ်ၸဝ်ႈလႄႈ တေပဵၼ်ၵေႃႉဢၼ်မီးဢၵျၢင်ႉၸႃႇရိတ ဢၼ်လီဢၼ်ငၢမ်း၊ မီးၸႂ်သၽေႃးဢၼ်သိုဝ်ႈဢၼ်ယူဝ်း၊ မီးၸူဝ်ႈတႃႇဢသၢၵ်ႈဢၼ်ၽိူၵ်ႇၶၢဝ်၊ ပဵၼ်ၵေႃႉဢၼ်လႆႈမင်ႇၵလႃႇတၢင်းလီၵႃႈတီႈၽြႃးပဵၼ်ၸဝ်ႈလႄႈ တေလႆႈပဵၼ်ၵေႃႉဢၼ်မီးဝႆႉ တဵမ်ဝႆႉတင်းတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ ၸူဝ်ႈၼႆႉၸၢတ်ႈၼႆႉ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ၸွင်ႇႁဝ်းၶႃႈပဵၼ်ၵေႃႉဢၼ်ဢိုပ်းယၢၵ်ႇတွင်ႉမႆႈၶႆႈၵိၼ် ပုၼ်ႈတႃႇတူဝ်ၶိင်းၶၼ်ႇထႃႇႁဝ်းၶႃႈယူႇၶႃႈႁိုဝ်။ ပေႃးပဵၼ်ၵေႃႉဢၼ်ဢိုပ်းယၢၵ်ႇတွင်ႉမႆႈၶႆႈၵိၼ် ပုၼ်ႈတူဝ်ၶိင်းၶၼ်ႇထႃႇဝႃႈၼႆၵေႃႈ ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈသေလႄႈ သူးတွင်းလဝ်ႈယွၼ်းတိူင်ႇႁႃတီႈမၼ်းၸဝ်ႈသေၵမ်း။ မၼ်းၸဝ်ႈတေလဵင်ႉလူႁဝ်းၶႃႈ တေပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈမိူဝ်ႈၵူႈဝၼ်း ႁင်းၽႂ်ႁင်းမၼ်းယူႇၶႃႈဢေႃႈ။ ႁဝ်းၶႃႈၵူၺ်းလူဝ်ႇယုမ်ႇမၢတ်ႈသေလႄႈ ဢိင်ပိုင်ႈမၼ်းၸဝ်ႈၵူၺ်းၶႃႈယဝ်ႉ။ ပုၼ်ႈတႃႇၸႂ်ၶွၼ်ဝိၺိၺ်ႇႁဝ်းၶႃႈၼႆၵေႃႈ ၸွင်ႇႁဝ်းၶႃႈပဵၼ်ၵေႃႉဢၼ်ဢိုပ်းယၢၵ်ႇတွင်ႉမႆႈၶႆႈၵိၼ်ယူႇၶႃႈႁိုဝ်။ ပေႃးဝႃႈႁဝ်းၶႃႈဢိုပ်းယၢၵ်ႇတွင်ႉမႆႈၶႆႈၵိၼ် ၼုၵ်ႈၵပၢတ်ႈထမ်းတြႃးမျၢတ်ႈၽြႃးပဵၼ်ၸဝ်ႈ ဢၼ်ထွတ်ႇဢၼ်မျၢတ်ႈ ဢၼ်ပဵၼ်မင်ႇၵလႃႇတၢင်းလီၼၼ်ႉ ဝႃႈၼႆၵေႃႈ ဝၼ်းမိူဝ်ႈၼႆႉ သူးတွင်းလဝ်ႈယွၼ်းတိူင်ႇႁႃၵႃႈတီႈမၼ်းၸဝ်ႈသေၵမ်း။ ၽတ်းဢၢၼ်ႇၼုၵ်ႈၵပၢတ်ႈထမ်းတြႃးမျၢတ်ႈမၼ်းၸဝ်ႈသေၵမ်း။ တေလႆႈတၢင်းၼိမ်တၢင်းၸူမ်းတၢင်းသိူဝ်းတၢင်းပျေႃႇ တေမီးၸူဝ်ႈတႃႇဢသၢၵ်ႈဢၼ်ၵတ်းယဵၼ်ၶျၢမ်းသႃႇ မူၼ်ႈပျေႃႇ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ ဝႃႈၼႆ။ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈလမ်ယိၼ်းႁဝ်းၶႃႈသေၵမ်းၶႃႈ။ ၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၽြႃးၸဝ်ႈယေႇသု မၼ်းၸဝ်ႈမီးဝႆႉ ၵတိတေႃႇမျၢတ်ႈမၼ်းၸဝ်ႈ ပုၼ်ႈႁဝ်းၶႃႈ။ ၵတိၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 12 ၶေႃႈ 46 ၼၼ်ႉဝႃႈ ၼင်ႇႁိုဝ်ၶဝ်ၸိူဝ်းဢၼ်ယုမ်ႇမၢတ်ႈၵဝ် ၵႃႈမီးတင်းသဵင်ႈတင်းလူင် တၵ်းဢမ်ႇလႆႈယူႇၵႃႈၼႂ်းဢၼ်လပ်းသိင်ႇၸိုင် ၵဝ်ပဵၼ်ဢၼ်လႅင်းသေလႄႈ မႃးၼႂ်းလေႃးၵႃႉၼႆႉယဝ်ႉ ဝႃႈၼႆၶႃႈဝႃႈၼေႃႈ။ ၸဝ်ႈယေႇသုဝႃႈ ၼင်ႇႁိုဝ်ၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈ ၵႃႈမီးတင်းသဵင်ႈတင်းလူင် တၵ်းဢမ်ႇလႆႈယူႇၵႃႈၼႂ်းဢၼ်လပ်းသိင်ႇၸိုင် ၸဝ်ႈယေႇသု မၼ်းၸဝ်ႈပဵၼ်ဢၼ်လႅင်းလႄႈ မႃးၵႃႈၼႂ်းလေႃးၵႃႉၼႆႉ ၶဝ်ဝႃႈၼေႃႈ။ ဢၼ်လပ်းသိင်ႇဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်၊ ဢၼ်လႅင်းဢၼ်ဝႃႈၼၼ်ႉၶႃႈလႃႇ သမ်ႉပဵၼ်ၸိူင်ႉႁိုဝ်၊ ႁဝ်းၶႃႈႁူႉၵူႈၵေႃႉၶႃႈၼေႃႈ။ ပေႃးဝႃႈၶိင်ႇၵၢင်ၶမ်ႈၵၢင်ၶိုၼ်း လပ်းသိင်ႇ ဢမ်ႇမီးၾႆး ဢမ်ႇမီးဢၼ်လႅင်းဝႃႈၼႆ ပဵၼ်ၸိူင်ႉႁိုဝ်၊ တူၺ်းသင်ၵေႃႈဢမ်ႇႁၼ်၊ ၵႂႃႇမႃးၵေႃႈယၢပ်ႇ၊ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်းသင်၊ တေယိပ်းတေၵမ်သင်ၵေႃႈ ဢမ်ႇၸၢင်ႈယိပ်း ဢမ်ႇၸၢင်ႈၵမ်၊ တူၺ်းသင်ၵေႃႈဢမ်ႇႁၼ် လပ်းသိင်ႇၽိတ်း။ ၵွပ်ႈပိူဝ်ႈၼႆ တၢင်းဢၼ်လပ်းသိင်ႇၼႆႉ ပဵၼ်တၢင်းဢၼ်ယၢပ်ႇၸႂ်ၶၼ်ၸႂ် ပဵၼ်တုၵ်ႉၶသင်လႄႈၶႃႈဢေႃႈ။ ၼႂ်းဢၼ်လပ်းသိင်ႇၼၼ်ႉ မီးမၢၵ်ႇတႃယူႇသေတႃႉၵေႃႈ ဢမ်ႇပွင်ႇလွင်ႈသင်၊ တူၺ်းဢမ်ႇႁၼ်သင်၊ မိူၼ်ၸိူင်ႉၼင်ႇၵူၼ်းတႃမွတ်ႇၶႃႈယဝ်ႉ။ ဢၼ်လပ်းသိင်ႇၼႆႉ ပဵၼ်တုၵ်ႉၶသင်လႄႈ တၢင်းယၢပ်ႇတၢင်းၽိုတ်ႇ ပုၼ်ႈႁဝ်းၶႃႈၶႃႈၼေႃႈ။ လပ်းသိင်ႇၼႂ်းမၢၵ်ႇတႃၵူၺ်းဢမ်ႇၵႃးၶႃႈ၊ ပေႃးလပ်းသိင်ႇၼႂ်းႁူဝ်ၸႂ်ဝႃႈၼႆၶႃႈလႃႇ သမ်ႉပဵၼ်ၸိူင်ႉႁိုဝ်။ ပေႃးႁူဝ်ၸႂ်ႁဝ်းၶႃႈ လပ်းသိင်ႇဝႆႉဝႃႈၼႆၸိုင် ႁူဝ်ၸႂ်ႁဝ်းၶႃႈ တေပဵၼ်တၢင်းဢၼ်တုၵ်ႉၶ ယၢပ်ႇၸႂ်ၶၼ်ၸႂ်တႄႉတႄႉ။ ႁူဝ်ၸႂ်ႁဝ်းၶႃႈ တေဢမ်ႇမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇသင်ၶႃႈယဝ်ႉ။ ၵွပ်ႈပိူဝ်ႈႁူဝ်ၸႂ်လပ်းသိင်ႇလႄႈ ဢမ်ႇယုမ်ႉဢမ်ႇၶေႃလႆႈၶႃႈ၊ ဢမ်ႇၵိၼ်ဢမ်ႇၼွၼ်းလႆႈၶႃႈ။ ၵွပ်ႈပိူဝ်ႈႁူဝ်ၸႂ်လပ်းသိင်ႇလႄႈ မီးတၢင်းဢၼ်ႁႆႈႁွင်ႉပွင်ႉၶၢင်းၶႃႈဢေႃႈ။ လပ်းသိင်ႇၼႂ်းမၢၵ်ႇတႃၼႆႉၵေႃႈ ႁႂ်ႈတူဝ်ၵႃႇယၶၼ်ၸႂ်၊ လပ်းသိင်ႇၼႂ်းႁူဝ်ၸႂ်ၼႆႉၵေႃႈ ႁႂ်ႈႁူဝ်ၸႂ်ယၢပ်ႇၸႂ်။ ၵွပ်ႈၼႆ ပီႈၼွင်ႉၶဝ် တၢင်းဢၼ်လပ်းသိင်ႇၼႆႉ ပဵၼ်တုၵ်ႉၶလူင်၊ ပဵၼ်တၢင်းယၢပ်ႇတၢင်းၽိုတ်ႇလူင်၊ ပဵၼ်တၢင်းမႆႈတၢင်းၶီလူင်ၶႃႈယဝ်ႉ။ ၵူၺ်းၵႃႈ ဢၼ်လႅင်းသမ်ႉပဵၼ်ၸိူင်ႉႁိုဝ်။ ဢၼ်လႅင်းၼႆႉ ပဵၼ်ဢၼ်လီၼႃႇတႄႉၶႃႈၼေႃႈ။ ပေႃးမီးဢၼ်လႅင်းၸိုင် ဢၼ်လပ်းသိင်ႇဢမ်ႇမီးၶႃႈယဝ်ႉ။ ဢၼ်လပ်းသိင်ႇ ဢမ်ႇၶၢမ်ႇလႆႈဢၼ်လႅင်းၶႃႈၼေႃႈ။ ပေႃးမႃးၼႂ်းလုၵ်းၼႂ်းၶၢၼ်းႁဝ်းၶႃႈ လပ်းသိင်ႇဝႆႉဝႃႈၼႆ ပေႃးႁဝ်းၶႃႈတႆႈၾႆး ပေႃးၾႆးလႅင်းမႃးဝႃႈၼႆၸိုင် ဢၼ်လပ်းသိင်ႇၼၼ်ႉ ႁၢႆၵႂႃႇၵမ်းလဵဝ်။ ၵွပ်ႈပိူဝ်ႈလႅင်းမႃးလႄႈ ႁဝ်းၶႃႈတူၺ်းသင်ၵေႃႈႁၼ်ၶႃႈယဝ်ႉ။ ၵွပ်ႈပိူဝ်ႈတူၺ်းႁၼ်လႄႈ ႁဝ်းၶႃႈယိပ်းၵမ်ၵေႃႈလႆႈ၊ ႁဵတ်းၵၢၼ်ႁဵတ်းငၢၼ်းၵေႃႈလႆႈ၊ ၵႂႃႇမႃးၼႆၵေႃႈလႆႈ။ ဢၼ်လႅင်းၼႆႉ ပဵၼ်ဢၼ်လီၼႃႇတႄႉၶႃႈၼေႃႈ။ ၵူၼ်းၵေႃႉဢၼ်ႁဵတ်းၵၢၼ်ႁဵတ်းငၢၼ်းၼႂ်းဢၼ်လပ်းသိင်ႇ ဢမ်ႇမီးသေၵေႃႉ။ ပေႃးဢၼ်လႅင်းဢွၵ်ႇမႃး ပေႃးတႆႈၾႆး မီးဢၼ်လႅင်း ၸင်ႇႁဵတ်းၵၢၼ်လႆႈယူႇၶႃႈၼေႃႈ။ ၵူၼ်းမၢင်ၵေႃႉ ႁဵတ်းၵၢၼ်ႁဵတ်းငၢၼ်း ၶိင်ႇၵၢင်ၶမ်ႈၵၢင်ၶိုၼ်း၊ ပဵၵ်ႉသမ်ႉဝႃႈ ၶိင်ႇၵၢင်ၶမ်ႈၵၢင်ၶိုၼ်း ပဵၼ်ဢၼ်လပ်းသိင်ႇသေတႃႉၵေႃႈ ၵွပ်ႈပိူဝ်ႈတႆႈၾႆး ၵွပ်ႈပိူဝ်ႈမီးဢၼ်လႅင်းလႄႈ ႁဵတ်းၵၢၼ်ႁဵတ်းငၢၼ်းလႆႈယူႇၶႃႈၼေႃႈ။ ၵွပ်ႈပိူဝ်ႈၼႆ သင်ဝႃႈ ႁဝ်းၶႃႈလႆႈမီးၸၢၵ်ႈၾႆး၊ ႁဝ်းၶႃႈလႆႈမီးၵွၵ်းၾႆး၊ ႁဝ်းၶႃႈမီးဝၢၼ်ႇၾႆးတဵၼ်း၊ ႁဝ်းၶႃႈတေလႆႈတႆႈ ၶိင်ႇၵၢင်ၶမ်ႈၵၢင်ၶိုၼ်း ၼႂ်းလပ်းသိင်ႇလႄႈ ႁဝ်းၶႃႈတူၺ်းႁၼ် ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်းလႆႈယူႇၶႃႈၼေႃႈ။ ဢၼ်လႅင်း ပဵၼ်ဢၼ်ပႄႉဢၼ်လပ်းသိင်ႇၶႃႈ။ ဢၼ်လပ်းသိင်ႇ ဢမ်ႇၶၢမ်ႇလႆႈဢၼ်လႅင်း။ ၸဝ်ႈယေႇသုဝႃႈ မၼ်းၸဝ်ႈပဵၼ်ဢၼ်လႅင်း၊ မၼ်းၸဝ်ႈပဵၼ်ဢၼ်လႅင်း ဢၼ်လူင်းမႃးၵႃႈၼႂ်းလေႃးၵႃႉႁဝ်းၶႃႈ။ လေႃးၵႃႉႁဝ်းၶႃႈ ဢၼ်တဵမ်ဝႆႉတင်းတၢင်းဢၼ်လပ်းသိင်ႇၸိူဝ်းၼၼ်ႉ တေလႆႈႁၢႆၵႂႃႇတင်းသဵင်ႈတင်းမူတ်း။ ၵွပ်ႈပိူဝ်ႈၸဝ်ႈယေႇသု ဢၼ်ပဵၼ်ဢၼ်လႅင်းလေႃးၵႃႉၼႆႉၶႃႈဢေႃႈ။ ဢၼ်လႅင်းလေႃးၵႃႉႁဝ်းၶႃႈ ပဵၼ်ၸဝ်ႈယေႇသုၶႃႈ။ ဢၼ်လႅင်းလေႃးၵႃႉဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈ ဢၼ်လႅင်းၼႂ်းႁူဝ်ၸႂ်ၵူၼ်းလေႃးၵႃႉႁဝ်းၶႃႈ။ ႁူဝ်ၸႂ်ၵူၼ်းႁဝ်းၶႃႈ ပေႃးဝႃႈမီးဢၼ်လပ်းသိင်ႇ ၵွပ်ႈပိူဝ်ႈလွင်ႈတၢင်းၵူႈၸိူဝ်ႉၵူႈမဵဝ်းလႄႈ တဵမ်ဝႆႉတင်းတၢင်းဢၼ်လပ်းသိင်ႇ။ ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈလႄႈ ႁူဝ်ၸႂ်ႁဝ်းၶႃႈ သတ်းတဵမ်ဝႆႉတင်းတၢင်းဢၼ်လပ်းသိင်ႇ။ ဢၼ်လပ်းသိင်ႇမုင်းႁူမ်ႇလႄႈ ႁူဝ်ၸႂ်လႆႈယၢပ်ႇၸႂ်တုၵ်ႉၶ၊ ႁူဝ်ၸႂ်လႆႈၸဵပ်းလႆႈသႅပ်ႇ၊ ႁူဝ်ၸႂ်လႆႈမႆႈလႆႈၶီ၊ ႁူဝ်ၸႂ်လႆႈႁႆႈလႆႈႁွင်ႉ၊ ႁူဝ်ၸႂ်လႆႈပွင်ႉလႆႈၶၢင်း။ ၵူၺ်းၵႃႈ ပီႈၼွင်ႉၶဝ် ႁူဝ်ၸႂ်ဢၼ်လႆႈႁပ်ႉဢဝ်ၽြႃးၸဝ်ႈယေႇသုၼၼ်ႉ သမ်ႉၶိုၼ်းတေလႆႈဢၼ်လႅင်းလႄႈ ႁူဝ်ၸႂ်ၸဵပ်းသႅပ်ႇ တေလႆႈႁၢႆၶႅၼ်း၊ ႁူဝ်ၸႂ်မႆႈၶီ တေလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းပျေႃႇမႃးၶႃႈ။ ႁူဝ်ၸႂ်ဢၼ်ဢမ်ႇသၢၵ်ႈသႃႇၼႆၵေႃႈ တေလႆႈသၢၵ်ႈသႃႇၼိမ်လီမႃး။ ႁူဝ်ၸႂ်ဢၼ်မႆႈၶီ ႁႆႈႁွင်ႉပွင်ႉၶၢင်းၸိူဝ်းၼၼ်ႉၵေႃႈ တေပဵၼ်ႁူဝ်ၸႂ်ဢၼ်ၸူမ်းသိူဝ်းမူၼ်ႈပျေႃႇ မီးတၢင်းဢၼ်ၵတ်းယဵၼ်ၶျၢမ်းသႃႇမႃး။ ၵွပ်ႈပိူဝ်ႈဢၼ်လႅင်းဢၼ်ပဵၼ်ၸဝ်ႈယေႇသု ၶဝ်ႈမႃးၵႃႈၼႂ်းႁူဝ်ၸႂ်ႁဝ်းၶႃႈၼၼ်ႉၶႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈလွင်ႈတၢင်းၸိူင်ႉႁိုဝ်လႄႈ ႁဝ်းၶႃႈမီးႁူဝ်ၸႂ်ဢၼ်လပ်းသိင်ႇယူႇ။ ၵွပ်ႈပိူဝ်ႈၵၢၼ်ငၢၼ်းလႄႈ ႁူဝ်ၸႂ်ႁဝ်းၶႃႈလပ်းသိင်ႇယူႇႁိုဝ်။ ၵွပ်ႈပိူဝ်ႈၼႃႈႁိူၼ်းလုၵ်ႈမေးလႄႈ ႁူဝ်ၸႂ်ႁဝ်းၶႃႈ လပ်းသိင်ႇယူႇႁိုဝ်။ ၵွပ်ႈပိူဝ်ႈတၢင်းၵႃႉတၢင်းၶၢႆလႄႈ ႁူဝ်ၸႂ်ႁဝ်းၶႃႈ လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈငိုၼ်းၶမ်းၶွင်ၶူဝ်းဢုၵ်ႉၸႃႇပိတ်ႉၸီးလႄႈ ႁူဝ်ၸႂ်ႁဝ်းၶႃႈ မီးတၢင်းဢၼ်လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈၸႂ်ဢၼ်ၸပ်းၸွႆး ၵႃႇမတၼ်ႇႁႃႇ ၵိလေႇသႃႇလႄႈ ႁူဝ်ၸႂ်ႁဝ်းၶႃႈ လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈ လေႃးၽ တေႃးသ မေႃးႁလႄႈ ႁူဝ်ၸႂ်ႁဝ်းၶႃႈ လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈ ဢၵျၵ်ႉၸႃႇရိတ ဢၼ်ဢမ်ႇလီဢမ်ႇငၢမ်း ဢၼ်လႆႈၸပ်းၸွႆးယူႇ ၼႂ်းၼမ်ႉလဝ်ႈယႃႈၽႅၼ်ႇ လွင်ႈတေႃႇလွင်ႈလွင်း ဢၼ်ႁၢႆႉဢၼ်မိူၵ်ႈလႄႈ ႁူဝ်ၸႂ်ႁဝ်းၶႃႈ ပဵၼ်ဢၼ်လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈ ၸႂ်ဢၼ်ဢမ်ႇၼႃႇလူဝ်ႇပိူၼ်ႈ ၸႂ်ဢၼ်ၵူတ်းဢၼ်ငေႃး ၸႂ်ဢၼ်သီႇၵႄႉႁႄႉတႃပိူၼ်ႈသေလႄႈ ႁူဝ်ၸႂ်ႁဝ်းၶႃႈ မီးတၢင်းဢၼ်လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈ ဝူတ်ႈဢပျတ်ႈ ဢၼ်ႁၢႆႉဢၼ်မိူၵ်ႈ ဢၼ်ဢမ်ႇလီဢမ်ႇငၢမ်းလႄႈ ႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ လပ်းသိင်ႇယူႇၶႃႈႁိုဝ်။ ၵွပ်ႈပိူဝ်ႈ ဝၢၼ်ႈမိူင်းလႄႈ ႁူဝ်ၸႂ်ႁဝ်းၶႃႈ မီးတၢင်းဢၼ်လပ်းသိင်ႇယူႇၶႃႈႁိုဝ် ပီႈၼွင်ႉၶဝ်။ ၵွပ်ႈပိူဝ်ႈ တၢင်းၵိၼ်တၢင်းၼုင်ႈ တီႈယူႇတီႈသဝ်းလႄႈ ႁူဝ်ၸႂ်ႁဝ်းၶႃႈ မီးတၢင်းဢၼ်လပ်းသိင်ႇယူႇၶႃႈႁိုဝ်။ လွင်ႈတၢင်းဢၼ်တေႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ လပ်းသိင်ႇၼႆႉ မီးတင်းၼမ်တႄႉတႄႉၶႃႈၼေႃႈ၊ မီးၼမ်တႄႉတႄႉၶႃႈ။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈလွင်ႈတၢင်းၸိူင်ႉႁိုဝ် ႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ လပ်းသိင်ႇလႄႈ မီးတၢင်းမႆႈတၢင်းၶီ တၢင်းယၢပ်ႇတၢင်းၽိုတ်ႇယူႇၶႃႈလႃႇ။ ဢွၼ်ၵၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုသေၵမ်း၊ ဢွၼ်ၵၼ်သူးတွင်းလဝ်ႈယွၼ်း ႁႂ်ႈၽြႃးၸဝ်ႈယေႇသု ၶဝ်ႈမႃးၼႂ်းႁူဝ်ၸႂ်ႁဝ်းၶႃႈလႄႈ ႁႂ်ႈဢၼ်လႅင်းၽြႃးၸဝ်ႈယေႇသုၼၼ်ႉ ထွင်ႇႁိူဝ်ႈလႅင်းမႃး ၵႃႈၼႂ်းႁူဝ်ၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း။ ပေႃးၽြႃးၸဝ်ႈယေႇသု ၶဝ်ႈမႃးယူႇၼႂ်းႁူဝ်ၸႂ်ႁဝ်းၶႃႈယဝ်ႉ ဝႃႈၼႆၸိုင် ႁူဝ်ၸႂ်ႁဝ်းၶႃႈ ဢၼ်တဵမ်ဝႆႉတင်းတၢင်းဢၼ်လပ်းသိင်ႇၼၼ်ႉ တေလႅင်းမႃးၵမ်းလဵဝ်ၶႃႈယဝ်ႉ။ ဢၼ်လပ်းသိင်ႇတေဢမ်ႇမီးၶႃႈယဝ်ႉ။ ၵွပ်ႈပိူဝ်ႈဢၼ်လႅင်းပႄႉဢၼ်လပ်းသိင်ႇလႄႈ ၽြႃးၸဝ်ႈယေႇသုၼႆႉၵေႃႈ ပႄႉတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်းလႄႈ ႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ တဵမ်ဝႆႉတင်းဢၼ်လႅင်း ဢၼ်သႃႇယႃႇမူၼ်ႈပျေႃႇ ဢၼ်ၵတ်းယဵၼ်ၶျၢမ်းသႃႇယူႇၶႃႈ ပီႈၼွင်ႉၶဝ်ဢိူၺ်း။ ဝၼ်းမိူဝ်ႈၼႆႉ ယႃႇပေႁႂ်ႈႁူဝ်ၸႂ်ႁဝ်းၶႃႈ မီးတၢင်းဢၼ်လပ်းသိင်ႇသင်ၶႃႈယဝ်ႉ။ ႁႂ်ႈလႆႈတဵမ်ဝႆႉတင်းဢၼ်လႅင်းသေၵမ်းၶႃႈ။ ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုၼၼ်ႉ တေလႆႈဢၼ်လႅင်းၵႃႈၼႂ်းႁူဝ်ၸႂ်၊ တေမီးတၢင်းၸူမ်းတၢင်းသိူဝ်း တၢင်းမူၼ်ႈတၢင်းပျေႃႇ၊ တၵ်းမီးတၢင်းဢၼ်ၵတ်းယဵၼ်ၶျၢမ်းသႃႇ လီပျေႃႇၼႃႇတႄႉတႄႉၶႃႈဢေႃႈ။ ဢွၼ်ၵၼ်ၶုၵ်းၸႂ်လႆႈ ၵတိတေႃႇမျၢတ်ႈၽြႃးၸဝ်ႈယေႇသုဝႃႈ ၼင်ႇႁိုဝ် ႁဝ်းၶႃႈၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈ ၵူႈၵေႃႉၵူႈၵူၼ်း ၵႃႈမီးတင်းသဵင်ႈတင်းလူင် တၵ်းဢမ်ႇလႆႈယူႇၵႃႈၼႂ်းဢၼ်လပ်းသိင်ႇၸိုင် ၸဝ်ႈယေႇသု မၼ်းၸဝ်ႈပဵၼ်ဢၼ်လႅင်းသေလႄႈ မႃးၵႃႈၼႂ်းႁူဝ်ၸႂ်ႁဝ်းၶႃႈၶႃႈယဝ်ႉ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ ဢွၼ်ၵၼ်ႁပ်ႉဢဝ်ၽြႃးၸဝ်ႈယေႇသုလႄႈ ႁႂ်ႈလႆႈဢၼ်လႅင်းၼႂ်းႁူဝ်ၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ ႁႂ်ႈလႆႈသူးတွင်းမႅတ်ႉတႃႇသူင်ႇထိုင် ပီႈၼွင်ႉတႆးၽူႈႁပ်ႉငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈဢၼ်ၶႃႈမီးယူႇၵႃႈၼႂ်းလပ်းသိင်ႇ မိူၼ်ၼင်ႇၵူၼ်းတႃမွတ်ႇလႄႈ တုၵ်ႉၶသဵင်ႈ ၶႃႈမုင်ႈမွင်းဢရွင်းဢၼ်တႃၶိူဝ်းလႅင်း ထွင်ႇမႃးသူႇၶႃႈယူႇ။ ယေႇသုပဵၼ်ဢၼ်လႅင်းလေႃးၵႃႉၼႆႉယဝ်ႉ၊ မၼ်းၸဝ်ႈပၼ်ႁူဝ်ၸႂ်ဢၼ်လႅင်းသႂ်ယဝ်ႉ။ ၶႃႈၸဝ်ႈမီးၸႂ်ဢၼ်ၸူမ်းသိူဝ်းမူၼ်ႈပျေႃႇ ၼိူဝ်တွၼ်ႈၼႃႈၶႃႈဢေႃႈ။ မႅတ်ႉတႃႇၸဝ်ႈယေႇသုၶရိၸ်ႈဢၼ်ယႂ်ႇၼႃႇ ႁႂ်ႈၵူၼ်းႁဝ်းၶႃႈလႆႈႁွတ်ႈမိူင်းၶျၢမ်းသႃႇ။ မၼ်းၸဝ်ႈသွၼ်လေႃႇလိူတ်ႈမျၢတ်ႈၸဝ်ႈ ၵၼ်ၼိူဝ်သဝ်လႃႇ ဝႃႈမိူဝ်ႈၶၢမ်ႇတၢႆပုၼ်ႈႁဝ်းလႄႈ ႁဝ်းၶႃႈလႆႈလွတ်ႈဢပျတ်ႈတၢင်းတၢႆယဝ်ႉ။ မၼ်းၸဝ်ႈၶၢမ်ႇဢဝ်ပုၼ်ႈႁဝ်းၶႃႈၵႂႃႇယဝ်ႉ။ မႅတ်ႉတႃႇၸဝ်ႈယႂ်ႇၼႃႇပုၼ်ႈႁဝ်းၶႃႈယဝ်ႉ။ ယွင်ႈယေႃးမၼ်းၸဝ်ႈတႃႉ။ မိူဝ်ႈဢၼ်ၶႃႈမီးယူႇၵႃႈၼႂ်းလပ်းသိင်ႇ မိူၼ်ၼင်ႇၵူၼ်းတႃမွတ်ႇလႄႈ တုၵ်ႉၶသဵင်ႈ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။